မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈဝႃးဝၼ်းထီႉ 6 လိူၼ်ဢေႃးၵၢတ်ႉ ပီ 2024 ယၢမ်းဝၢႆးဝၼ်း 4 မူင်းၼႆႉ သိုၵ်းမၢၼ်ႈပွႆႇမၢၵ်ႇသႂ်ႇ တီႈဝၢၼ်ႈၼွင်ၵေႃႈ ၼႂ်းၸႄႈဝဵင်းသီႇပေႃႉ ႁဵတ်းႁႂ်ႈၸၢၵ်ႇမၢၵ်ႇတိူဝ်ႉၺႃး ၵူၼ်းမိူင်းလူႉတၢႆသွင်ၵေႃႉ မၢတ်ႇၸဵပ်းၼိုင်ႈၵေႃႉ ၼႂ်းၼၼ်ႉပႃးမုၼ်ၸၢင်းပႃးၼိုင်ႈ လူႉလွၼ်ႇၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈလၢတ်ႈတီႈႁဝ်းၶႃႈဝႃႈ ပၢင်တိုၵ်းဢၼ်ပဵၼ်ယူႇၸွမ်းဝၢၼ်ႈၼွင်ၵေႃႈၼႆႉ ပဵၼ်သိုၵ်းမၢၼ်ႈတပ်ႉ ၶမယ 147 တင်း သိုၵ်းၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းၵၼ် တင်ႈတႄႇမိူဝ်ႈဝႃးမႃး။ ယၢမ်းဝၢႆးဝၼ်းၼႆႉ ယွၼ်ႉသိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇလႄႈ ၸၢၵ်ႇမၢၵ်ႇတိူဝ်ႉၺႃး ၼၢင်းယိင်းၼိုင်ႈၵေႃႉလူႉတၢႆ မုၼ်ၸၢင်းပႃးၼိုင်ႈလူႉလွၼ်ႇ။ ၸၢၵ်ႇမၢၵ်ႇၼႆႉယင်းတိူဝ်ႉပႃးထႅင်ႈ မုၼ်ၸၢင်းပႃးၼိုင်ႈ မၢတ်ႇၸဵပ်းႁၢဝ်ႈႁႅင်း။ ယၢမ်းလဵဝ် မုၼ်ၸၢင်းဢၼ်မၢတ်ႇၸဵပ်းၼႆႉ လႆႈသူင်ႇယူတ်းယႃတူဝ်ဝႆႉတီႈ ႁူင်းယႃဝဵင်းတူၼ်ႈတီးယဝ်ႉၼႆၶႃႈ။ ၵူၼ်းမိူင်းပိုၼ်ႉတီႈယင်းလၢတ်ႈထႅင်ႈဝႃႈ ယွၼ်ႉသိုၵ်းမၢၼ်ႈတင်း သိုၵ်းၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၸွမ်းဝၢၼ်ႈၼွင်ၵေႃႈသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၼပ်ႉႁူဝ်ႁဵင် လႆႈဢွၼ်ၵၼ်ငိူင်ႉပၢႆႈၽေးပၢင်တိုၵ်း။ ၵမ်ႈၽွင်ႈၵေႃႈ ပၢႆႈၵႂႃႇတၢင်းမိူင်းၶိူဝ်း ဝဵင်းၼမ်ႉလၼ်ႈလႄႈ ဝဵင်းသီႇပေႃႉ ၸိူဝ်းၼႆႉၼႆၶႃႈ။ ၼႂ်းမိူင်းတႆးပွတ်းႁွင်ႇၼႆႉ သိုၵ်းမၢၼ်ႈတင်း ၸုမ်းသိုၵ်းဢူၺ်းလီ ပဵၼ်ပၢင်တိုၵ်းၵၼ် တင်ႈတႄႇႁၢင်လိူၼ်ၸူၼ်ႇလၢႆႇ ပီ 2024 ၼႆႉမႃး တေႃႇထိုင်ဝၼ်းမိူဝ်ႈၼႆႉၵေႃႈ ပၢင်တိုၵ်းပႆႇယဵၼ် တိုၵ်ႉသိုပ်ႇပိုတ်းယိုဝ်းၵၼ်ယူႇ ၶိူဝ်းၶိူဝ်းယႂ်းယႂ်း။ ၽွင်းပၢင်တိုၵ်းၼႆႉ ၾၢႆႇသိုၵ်းမၢၼ်ႈ ၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇပႃးလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၼပ်ႉႁူဝ်ပၢၵ်ႇ လႆႈလူႉတၢႆမၢတ်ႇၸဵပ်း ယွၼ်ႉၸၢၵ်ႇမၢၵ်ႇၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃးသိုဝ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၺႃးမၢၵ်ႇလိင်ႇပႅၼ်ႇမႃးပွႆႇ တိူဝ်ႉၺႃး ၵၼ်လွၼ်ႉၵႂႃႇပႅတ်ႈယဝ်ႉ။